ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 ထၼ်းဝႃး ႁဝ်းၶႃႈ ၵူၼ်းမိူင်းပၢႆး ဢွၼ်ၵၼ်မႃးႁဵတ်း လွင်ႈသွမ်ႈသၢၼ်ၼႆႉၼေႃႈ တႄႉ သႂ်ႇပၢတ်ႇ လွင်ႈသွမ်ႈသၢၼ် လွင်ႈသွမ်ႈလိၵ်ႈ ပဵၼ်ၽြႃးၸဝ်ႈယူႇႁူဝ် ၽူႈမီးၽုၼ် ဢတုၺ်ႇၺတိၼႆႉ ၽြႃးၸဝ်ႈယူႇႁူဝ် ဢၼ်လူႉသဵင်ႈၵႂႃႇ မိူဝ်ႈလၢႆပီၼေႃႈ ၶႃႈၵမ်ႈၽွင်ႈ ဢၼ်ၼႆႉၵေႃႈ ၵူၼ်းမိူင်းတႆးၵေႃႈ ဢွၼ်ၵၼ်မႃးပႂ်ႉသႂ်ႇ လွင်ႈသွမ်ႈသၢၼ်ၼႆႉၵေႃႈ ၵူၼ်းဢမ်ႇပေႃးၼမ်ၼေႃႈ ၵေႃႈပိူဝ်ႈပဵၼ် ၶၢဝ်းယေႃးၵႃႇ ၵေႃႈလႆႈ ဢမ်ႇပေႃးမီးၵူၼ်းတီႈတဵင်ႈ ၵူၼ်းတေမႃးလွင်ႈသွမ်ႈၼႃႇ မိူဝ်ႈၼၼ်ႉၼႃႇၶႃႈ။ တီႈတဵင်ႈတၢင်းၼွၵ်ႈၸိူဝ်းၼႆႉၵေႃႈ တဵမ်မူတ်း ၵေႃႈမႃးလႄႈတႄႉ ဢမ်ႇမီးၵူၼ်းၼႃႇၶႃႈ။ လႄႈၵေႃႈ တိုၵ်ႉႁပ်ႉၽွၼ်း ယွၼ်းၵုသူဝ်ႇ တီႈမုၼ်ၸဝ်ႈၶဝ်ၼႃႇၶႃႈၼေႃႈ။ ပေႃႈလူင် လၢတ်ႈဝႆႉတႄႉၵေႃႈ ဝႃႈမီး 80 ပႃးၼႆဝႃႇ၊ တေမီးၼႃႇ 80 ပႃးၼႆ။ မၼ်းၵေႃႈလွင်ႈသွမ်ႈ တႄႉထႆႇၼႆႉ တၢင်းပုၼ်ႉၸဝ်ႈ မီးၵူၼ်းၼမ်။ ဢၼ်ၼႆႉပဵၼ်ၸဝ်ႈၼႃႈတီႈဢမ်ႇၽိူဝ်း ၵၼ်ယူႇၼႃႇ၊ ၼၢႆးဢမ်ႇၽိူဝ်းၶဝ်ၵေႃႈယူႇၼႃႇ။ Imāni mayaṃ bhante bhattāni saparivārāni bhikkhusaṅghassa oṇojayāma. Sādhu. ပႃးၵူၼ်းဢွၼ်မႃးႁဵတ်းၵၢၼ်ၵုသူဝ်ႇ သၢမ်ၵေႃႉ ပေႃႈမႄႈလုၵ်ႈ မႄႈလၢၼ် လႄႈၵေႃႈ ข้าแต่พระสงฆ์ผู้เจริญ ข้าพเจ้าทั้งหลาย ขอน้อมถวายภัตตาหาร พร้อมทั้งของบริวารทั้งหลายเหล่านี้ တႃႇတေလွင်ႈသွမ်ႈ တင်းမူတ်းမူတ်းမီး 80 ပႃး၊ ႁဝ်းသိုဝ်ႉမႃးသွင်ၽႅၵ်ႉၵေႃႈမီး 60 မီးႁူၵ်း 80 ပႃးၼႃႇ။ ၵူၺ်းၼႆ ႁဝ်း 60 ၵေႃႈလႆႈသိုဝ်ႉသွင်ၽႅၵ်ႉ ၵူၼ်းဢွၼ်ႇသွင်ၵေႃႉ။ မွၵ်ႇၵေႃႈလူင်း မီးၼမ်ႉၼၢႆးလူင်းၼႃႇၼႆႉ ၵတ်း မွၵ်ႈ 15% 15 ဢွင်ႇသႃႇ။ သႃႇထု သႃႇထု သႃႇထု။